ယွၼ်းဢဝ်ႁႂ်ႈပီႈၼွင်ႉၽူႈပၼ်ႁႅင်းၼႂ်းၶွင်ႇ In Love Tai Channel ၼႆႉၶႃႈၼႃႇ လႆႈမႃးထွမ်ႇႁူႉၸွမ်းမိူဝ်ႈၶလိပ်ႉပူၼ်ႉမႃး ႁဝ်းၶႃႈလၢတ်ႈဝႆႉဝႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈလၢတ်ႈဝႃႈ မိူင်းထႆးမီးယူႇႁူၵ်းဢဵင်ႇမိူင်းၼႆၶႃႈၼႃႇ ဢမ်ႇၼၼ် ၽႃႇသႃႇထႆးႁဵၵ်ႈဝႃႈ ႁူၵ်းၽၢၵ်ႇ ၽၢၵ်ႇၼိူဝ် ၸဵင်းမႆႇ မႄႈသၢႆ ၸဵင်းႁၢႆး မႄႈႁွင်ႈသွၼ် ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၽၢၵ်ႇၼိူဝ် မီးယူႇ 17 မိူင်း။ ယဝ်ႉၵေႃႈ ၽၢၵ်ႇဢီႇသၢၼ် ႁိုဝ် ၽၢၵ်ႇတဝၼ်းဢွၵ်ႇၶျဵင်ၼိူဝ်ၼႆႉ တေမီးယူႇ 20 မိူင်း။ ယဝ်ႉၵေႃႈ ၽၢၵ်ႇၵၢင်ၼႃႇ ၽၢၵ်ႇၵၢင် တေမီးမိူင်းယႂ်ႇမိူင်းလူင် ဢၼ်ႁဝ်းထွမ်ႇၶလိပ်ႉၵႂႃႇယဝ်ႉ ယိၼ်းၶွပ်ႈၸႂ်ထိုင်ပီႈၼွင်ႉ ဢၼ်ပၼ်ဢဵၼ်ပၼ်ႁႅင်းႁဝ်းၶႃႈတႄႉတႄႉၶႃႈ။ မီးယူႇ 15 မိူင်းၼႆၶႃႈၼႃႇ ၽၢၵ်ႇၵၢင်။ မႃးၽၢၵ်ႇတဝၼ်းတူၵ်းၼႆႉ မီးယူႇသီႇမိူင်းၶႃႈ မီးယူႇသီႇမိူင်းၶႃႈၼႃႇ ၽၢၵ်ႇတဝၼ်းတူၵ်း။ ၽၢၵ်ႇတႂ်ႈပွတ်းႁွင်ႇၼၼ်ႉ တေမီးယူႇ 13 မိူင်း။ ယဝ်ႉၵေႃႈ ၽၢၵ်ႇတဝၼ်းဢွၵ်ႇ ဢၼ်မီးၼမ်ႉပၢင်ႇလၢႆႇ ၸဵၼ်ႈ ၽတ်ႉထယႃး ၶျူၼ်းပူႇရီႇၼႆႉ မီးယူႇၸဵတ်းမိူင်းၶႃႈ မီးယူႇၸဵတ်းမိူင်းၶႃႈ။ တေဢွၼ်ဢဝ်ပီႈၼွင်ႉႁဝ်းၶဝ် လႆႈမႃးႁူႉထွမ်ႇ မိူင်းဢယူဝ်းထယႃးၼႃႇ ဢယူဝ်းထယႃး ဢၼ်ဝႃႈၼၼ်ႉၶႃႈ။ မိူဝ်ႈၵၢပ်ႈဢွၼ်တၢင်း ဢယူဝ်းထယႃး ႁိုဝ် ဢယူဝ်းထယႃး ဢၼ်ပီႈၼွင်ႉတႆး ႁိုဝ် မၢၼ်ႈၶဝ် ၵူၼ်းၵမ်ႇၽႃႇႁူႉၸၵ်းၼႆႉ ပဵၼ်ရႃႇၸထႃႇၼီႇၵဝ်ႇ ဢူႇၶၢဝ်ႈဢူႇၼမ်ႉ လမ်းလိူတ်ႈတူၺ်းၵဝီႇ ၶုၼ်လီသီဢယုထယႃး ဢမ်ႇၼၼ် ပီႈၼွင်ႉမၢၼ်ႈဝႃႈ ဢယူဝ်းထယႃးၼႆၶႃႈၼႃႇ။ ပဵၼ်မိူင်းၵဝ်ႇၶွင်ထႆး မိူဝ်ႈပူၼ်ႉမႃး 670 ပီ ႁဵတ်းၶိုၼ်ႈမိူဝ်ႈပီပုတ်ႉထသႃႇသၼႃႇ 1893 ပူၼ်ႉမႃးလႆႈ 670 ပီ။ မီးၸဝ်ႈၶုၼ်ႁေႃၶမ်း ၸိုဝ်ႈ သူမ်တဵတ်ႉ ၽြႃးၸဝ်ႈဢူႇထွင် ႁိုဝ် သူမ်တဵတ်ႉ ၽြႃးရႃႇၸႃႇ ရႃႇမႃႇထိပတီႇ ဢူင်ค์ที่ 1 ၼႂ်းၶၢဝ်းယၢမ်းပူၼ်ႉမႃး 417 ပီ မိူင်းဢယုထယႃး မီးၶုၼ်ႁေႃၶမ်း ဢုပ်ႉပိူင်ႇမိူင်းမႃး မိူဝ်ႈၵၢပ်ႈဢၼ်ပဵၼ်မိူင်းယႂ်ႇမိူင်းလူင် ဢမ်ႇၸႂ်ႈမိူင်းၵွၵ်ႇယၢမ်းၼႆႉ မီးယူႇ 33 တူၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ပိုၼ်ႉႁူႉ ၵၢၼ်ဢုပ်ႉပိူင်ႇမိူင်းဢယုထယႃး ဢၼ်ဝႃႈၼၼ်ႉၶႃႈ ႁိုဝ် ဢယုထယႃး ဢမ်ႇပွင်တင်းၶုၼ် ဝရဝงษาธิราช ဢၼ်ၼႆႉပဵၼ်ၵေႃႉဢၼ်ၼမ်ႇပၢတ်ႈ 34 ဢမ်ႇပွင်ၼႂ်း 33 ၼႆၶႃႈၼေႃႈ။ พระนครศรีอยุธยา ဢမ်ႇၼၼ် ႁွင်ႉဝႃႈ ဢယုထယႃးၼႆႉ တေယူႇၸမ်မိူင်းၵွၵ်ႇ မိူင်းယႂ်ႇမိူင်းလူင်ယၢမ်းၼႆႉ ၵႃႈႁိုဝ်ၼႆၶႃႈ 76 ၵီႇလူဝ်ႇမႅတ်ႉမီႇတႃႇၼႆၶႃႈၼႃႇ မီး 76 ၵီႇလူဝ်ႇမႅတ်ႉ။ ပေႃးႁဝ်းတေပႆမိူဝ်း ႁဝ်းတေမိူဝ်းႁႃလႄႇၼႆ တေလႆႈမိူဝ်းၸိူင်ႉႁိုဝ်ၼႆ တေလႆႈမိူဝ်းတင်းၵႃးၶႃႈ ၵႃးယႂ်ႇ ၵႃးဢွၼ်ႇ ၵႃးသူၼ်ႇတူဝ် ဢမ်ႇၼၼ်ၵေႃႈပဵၼ်ယထႃး။ ပေႃးယထႃးၼႆၼႆႉ တေမီးၵူၼ်းၶႂ်ႈ ပေႃးၶႂ်ႈၵႂႃႇလႄႇၼႆ တေလႆႈႁၼ်ပိူၼ်ႈႁိုဝ် ႁၼ်ၵူၼ်းဢၼ်ပိူၼ်ႈယူႇၸွမ်းႁိမ်းတၢင်း ဢၼ်ယူႇၸွမ်းႁိမ်းတၢင်း လူတ်ႉၾႆး လူတ်ႉယူၼ်း လူတ်ႉၾႆးၼၼ်ႉၶႃႈၼႃႇ။ ပေႃးၵူၼ်းၼွၵ်ႈမိူင်း ၵူၼ်းၵူႈမိူင်းမိူင်း ဢၼ်ပိူၼ်ႈၶိုတ်းၵၢပ်ႈၶိုတ်းပၢၼ် ပိူၼ်ႈၶႂ်ႈႁၼ် ဝိထီၸီးဝိတ်း တၢင်းယူႇတၢင်းႁဵတ်းတၢင်းသၢင်ႈ ပီႈၼွင်ႉထႆး ဢၼ်ယူႇၸွမ်းႁိမ်း တၢင်းလူတ်ႉၾႆး ဢၼ်ဝႃႈၼၼ်ႉၶႃႈ ပိူၼ်ႈၵေႃႈတေၼင်ႈလူတ်ႉၾႆးမိူဝ်းၼႆၶႃႈၼႃႇ။ လုၵ်ႉတီႈၵုင်းထဵပ်ႈ ႁိုဝ် မိူင်းၵွၵ်ႇၼႆႉ မိူဝ်းယူႇ 76 ၵီႇလူဝ်ႇမီႇတႃႇၼႆၶႃႈၼေႃႈ။ ဢၼ်ၼႆႉ ယွၼ်းႁႂ်ႈပီႈၼွင်ႉႁဝ်းလႆႈႁူႉ။ ယဝ်ႉ ၵၢၼ်ဢုပ်ႉပိူင်ႇမိူင်းဢယုထယႃးၼႆႉ တေမီးယူႇ 15 မိူင်း 15 မိူင်း ဢၼ်ၽႄဢွၵ်ႇမႃးဢွၼ်ႇဢွၼ်ႇၼႆႉၶႃႈၼႃႇ မီးယူႇ 15 မိူင်း။ မီးၼိူဝ်လိၼ် တီႈလိၼ် တင်းမူတ်းတင်းသဵင်ႈ တေမီးၼမ်မႃးယူႇၶႃႈ။ တီႈလိၼ်ၼႆႉ တေၼမ်လိူဝ်မိူင်းၵွၵ်ႇထႅင်ႈၵွၼ်ႇၶႃႈဢေႃႈ ပီႈၼွင်ႉၶဝ် ၸွမ်းမႃးႁူႉတူၺ်းၶႃႈၼႃႇ။ မိူင်းၵွၵ်ႇၼႆႉ မီးယူႇ လၢၼ်ႉပၢႆၵူၺ်းၶႃႈၼႃႇ လၢၼ်ႉပၢႆ လၢၼ်ႉၵီႇလူဝ်ႇမီႇတႃႇ။ ဢၼ်ၼႆႉမီးယူႇ 2,556,640 ၵီႇလူဝ်ႇမီႇတႃႇ ဢမ်ႇၼၼ် ႁွင်ႉဝႃႈ ၵီႇလူဝ်ႇတႃႇရၢင်းမႅတ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးသိုပ်ႇၸွမ်းႁူႉဝႃႈ ဢွင်ႈလႄႇ ဢၼ်မိူင်းဢယုထယႃးၼႆႉ တေမီးၵႃႈလႂ်ၼႆၶႃႈၼႃႇ။ ၼႂ်း 15 မိူင်းၼႆႉ တေမီးသင်ၶႃႈ။ ဢယုထယႃး ပဵၼ်မိူင်းယႂ်ႇ ၼမ်ႇပၢတ်ႈ 2 မႃး၊ ၼၶွၼ်လူင် ၼမ်ႇပၢတ်ႈ 3 မႃး၊ ပၢင်သႂ် ၼမ်ႇပၢတ်ႈ 4၊ ပၢင်ပၢၼ်း ၼမ်ႇပၢတ်ႈ 5၊ ပၢင်ပဢိၼ်း ဢၼ်ၼႆႉ တေမီးဝင်းႁေႃၶမ်းယႂ်ႇ ႁွင်ႉဝႃႈ ဝင်းၽြႃးရႃႇၸဝင်း ပၢင်ပဢိၼ်း ၼႆၶႃႈၼႃႇ။ ယဝ်ႉၵေႃႈ ဝၢင်းပႁၼ် ၽၵ်ႇႁႆႇ ၽႃႇၶျီႇ ရၢတ်ႉပူဝ်လူင် ဝင်းၼွႆႉ သေၼႃး ဢုထႆးမႁႃရၢတ်ႈ ဝၢၼ်ႈၽႅၵ်ႈ ဢၼ်ၼႆႉ 15 မိူင်း။ ၵမ်းၼႆႉ ႁဝ်းၶႃႈတေဢွၼ်မႃး ဢၼ်ႁဝ်းပဵၼ်ပီႈၼွင်ႉတႆးသေဢမ်ႇဝႃႈ ဢၼ်ယူႇတီႈမိူင်းၼွၵ်ႈမိူင်းဢမ်ႇဝႃႈ ယူႇၼႂ်းမိူင်းထႆးသေဢမ်ႇဝႃႈၼႆ ဢယုထယႃး ဢယုထယႃး မိူင်းၵဝ်ႇ ဢၼ်ပီႈၼွင်ႉမၢၼ်ႈလႆႈမႃးတိုၵ်းတေႃးၼၼ်ႉ ပဵၼ်ၸိူင်ႉႁိုဝ်။ ယၢမ်းၼႆႉပဵၼ်တီႈဢၼ်ၶႂ်ႈလႄႇ ယၢမ်းၼႆႉပဵၼ်တီႈၼႂ်းၵမ်ႇၽႃႇ ပိူၼ်ႈယုၵ်ႉယွင်ႈပၼ်မႃး ပဵၼ်မိူင်းၶွင်လူၵ်ႈၼႆႉဝႃႈ ၼမ်ႇပၢတ်ႈ 1 ၼႃႇ ၼမ်ႇပၢတ်ႈ 1 ၶႃႈၼႃႇ။ ႁဝ်းၶႃႈတေဢွၼ်ႁႂ်ႈပီႈၼွင်ႉၶႃႈ ႁဝ်းၶဝ်လႆႈမႃးႁူႉထွမ်ႇဝႃႈ ဢွင်ႈလႄႇ တီႈလႄႇ မီးၵႃႈလႂ်ၽွင်ႈၼႆၶႃႈ။ ထွမ်ႇတူၺ်းၶႃႈၼႃႇ။ ပီႈၼွင်ႉႁဝ်းမႃးမိူင်းၵွၵ်ႇ မႃးမိူင်းထႆးလႄႈ တေလႆႈမိူဝ်းလႄႇ လိူဝ်သေၼမ်ႉပၢင်ႇလၢႆႇၼႃႇ။ ၵွပ်ႈမိူင်းတႆးႁဝ်းမီးၼမ်ႉပၢင်ႇလၢႆႇ တေလႆႈမိူဝ်းၼမ်ႉပၢင်ႇလၢႆႇ။ ၼမ်ႇပၢတ်ႈသွင်မႃး တေလႆႈၵႂႃႇလႄႇတူၺ်း မိူင်းၵဝ်ႇမိူင်းလူင် မိူင်းထႆး ၵၢပ်ႈမိူဝ်ႈ 670 ပီ ဢၼ်ဝႃႈၼၼ်ႉၼႆ တီႈဢွင်ႈလႄႇ တီႈလႄႇၼႆႉၶႃႈ တေယွၼ်းမႃးႁႂ်ႈပီႈၼွင်ႉၶဝ် လႆႈႁူႉၸၵ်းပွႆးၵွၼ်ႇ။ ပိူၼ်ႈဝႃႈႁိုဝ် ပေႃးတႆးပေႉ တႆးႁဵတ်းပွႆး၊ ပေႃးမၢၼ်ႈပေႉ မၢၼ်ႈႁဵတ်းၵွင်းမူးၼႆ ဢမ်ႇၸႂ်ႈၶႃႈ။ ပေႃးႁဵတ်းပၢင်တိုၵ်း တႆးၼႆႉ ၸိူၵ်ႈပၢင်ပွႆး ၵူၺ်းၼႃႇဝႃႈ မိူင်းထႆးၵေႃႈမီးဢေႃႈၶႃႈ ပၢင်ပွႆး ၶူပ်ႇပီၼိုင်ႈ တေႁဵတ်းၼိုင်ႈပွၵ်ႈ ၼိုင်ႈပွၵ်ႈၼႆၶႃႈၼႃႇ မိူၼ်ပွႆးပီမႂ်ႇ။ ၵူၺ်းၼႃႇဝႃႈ ဢၼ်ၼႆႉပဵၼ်ပွႆးသင်ၶႃႈ ပဵၼ်ပွႆးမင်ႇၵလႃႇ ဢယုထယႃႇ ႁိုဝ် ဢယုထယႃႇ မေႃႇရတူၵ်ႇလူၵ်ႈ ၽိူၼ်လႆႈဢၼ်သူးၼႆႉမႃးၼႆႉၵေႃႈ 1 ပီ 1 ပီၼႆႉ တေႁဵတ်းလိူၼ်လႂ်ၶႃႈ လိူၼ် 12 1 ပီၼိုင်ႈပွၵ်ႈ ပႂ်ႉၵႂႃႇထွမ်ႇတူၺ်း ပႂ်ႉၵႂႃႇတူၺ်း ၽၢပ်ႈမၼ်း ဢၼ်ႁဝ်းၶႃႈတေဢဝ်မႃးသႂ်ႇပၼ်ႁၼ်ၶႃႈ။ ပွႆးဢၼ်ၼမ်ႇပၢတ်ႈသွင် ဢၼ်ပီႈၼွင်ႉႁဝ်းတေလႆႈၵႂႃႇလႄႇတူၺ်း ၵႂႃႇသိုဝ်ႉၶူဝ်း ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈ ပိူၼ်ႈႁွင်ႉဝႃႈ งานศิลปะที่บางไทร ၼႆၶႃႈၼႃႇ ပဵၼ်ၶူဝ်းၶွင်ဢၼ်ၶႅမ်ႉၶႅမ်ႉလႅပ်ႈလႅပ်ႈ ဢၼ်မီးသူမ်တဵတ်ႉၽြႃးရႃႇၶျီႇၼီႇၼႃႇ ၶွင်ၼမ်ႇပၢတ်ႈၵဝ်ႈၼႆႉ ပဵၼ်ၽူႈလူလႄ ပဵၼ်ၵူၼ်းၵမ်ႉထႅမ်ႁေလႄႈ ႁႂ်ႈၵူၼ်းၽၢၼ် ၵူၼ်းတုၵ်ႉၶယၢပ်ႇၽိုတ်ႇလႄႈ မီးၼႃႈၵၢၼ်။ ဢၼ်ၼႆႉၵေႃႈ ပဵၼ်လီဢွင်ႈလႄႇ လႆႈၵႂႃႇသိုဝ်ႉၶူဝ်း ဢၼ်ပဵၼ်ၽႃႈမႆ ဝႃႈၼႆၼႃႇ ၽႃႈမႆ ၵႃႈၶၼ်ထုၵ်ႇထုၵ်ႇပေႃးပေႃးၼႆၶႃႈၼႃႇ။ တေလႆႈႁဵတ်းလိူၼ်လႂ်ၶႃႈ လိူၼ် 2 ၶႃႈ 1 ပီမီးၼိုင်ႈပွၵ်ႈ။ ၼမ်ႇပၢတ်ႈသၢမ်မႃး ပၢင်ၶေႉၶဵင်ႇႁိူဝ်း ဢလူဝ်း ပဵၼ်ႁိုဝ်ဝႆႉလေႃႇ ၶေႉၶဵင်ႇႁိူဝ်းၼႆႉ မၼ်းပဵဝ်ႇၼႃႇၶႃႈ။ မႃးယဝ်ႉ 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 ၸဝ်ႈၽယႃး မႃးယဝ်ႉ မႃးယဝ်ႉ ၸဝ်ႈၽယႃး ၸဝ်ႈၽယႃး သိင်ห์ပူႇရီႇ ၸဝ်ႈၽယႃး ၸဝ်ႈၽယႃး သိင်ห์ပူႇရီႇ သုရၢတ်ႉ သုရၢတ်ႉ မၼ်းတေမီးၶေႉၶဵင်ႇၵၼ်ၼႆ ၵူၼ်းၼႆႉ ဢလူဝ်း မၼ်းပဵဝ်ႇၼႃႇတႄႉတႄႉၶႃႈၼႃႇ။ ယဝ်ႉၵေႃႈမီးပွႆးလွႆးၵႃႈထူင်းၼၼ်ႉၶႃႈၼႃႇ တေလႆႈႁၼ်ႁဵတ်းလိူၼ်လႂ်ၶႃႈ လိူၼ် 11 ၶႃႈ။ ဢၼ်ၼႆႉ ႁႂ်ႈပီႈၼွင်ႉၶဝ်လႆႈႁူႉထွမ်ႇၵွၼ်ႇဝႃႈ 1 ပီတေမီးပၢင်ပွႆး ၵွပ်ႈတႆးဝႃႈႁိုဝ် ပေႃးတႆးပေႉ တႆးႁဵတ်းပွႆးၼႆၶႃႈၼေႃႈ။ မိူဝ်းလႄႇ ဢွၼ်မိူဝ်းလႄႇ ဢွၼ်မိူဝ်းႁူႉၸၵ်းတီႈဢွင်ႈလႄႇ ၼမ်ႇပၢတ်ႈၼိုင်ႈ วัดวิหารมงคลบพิตร ၼႆၶႃႈၼႃႇ။ พระเนตรคล้องช้าง ဢၼ်ၼႆႉယွၼ်းလၢတ်ႈဢွၵ်ႇပဵၼ်သဵင်ထႆးၼိုင်ႈၼႆၶႃႈၼႃႇ။ วัดมงคลบพิตร พระเนตรคล้องช้าง ဢၼ်ဝႃႈၼၼ်ႉ ပွင်ႇဝႃႈႁိုဝ်ၶႃႈ။ ပဵၼ်တီႈဢွင်ႈဢၼ်ၵႂႃႇငႅပ်ႉၸၢင်ႉၼၼ်ႉၶႃႈၼေႃႈ။ ဢၼ်ၼႆႉယင်းမီးဝႆႉယူႇၶႃႈ။ ယၢမ်းၼႆႉၵေႃႈယင်းမီးယူႇၶႃႈၼႃႇ။ ၼမ်ႇပၢတ်ႈသွင်မႃး วัดใหญ่ชัยมงคล วัดၼႆႉပဵၼ်ၵျွင်းၶႃႈ။ ၼမ်ႇပၢတ်ႈသၢမ်မႃး วัดศรีสันเพชร ႁၢင်ႈလီထၢၼ်ႇၼိုင်ႈၼႆ ႁဝ်းၶႃႈတေလႆႈဢွၼ်ပီႈၼွင်ႉႁဝ်းၵႂႃႇတူၺ်း။ ၼမ်ႇပၢတ်ႈသၢမ်မႃး พระราชวังบางปะอิน ဢၼ်ၼႆႉၶုၼ်ႁေႃၶမ်းၼမ်ႇပၢတ်ႈႁႃႈႁဵတ်းဝႆႉယူႇ။ ဢူဝ်း ႁၢင်ႈလီဝႃႈႁၢင်ႈလီၶႃႈၼႃႇ။ ပေႃးမိူဝ်းလႆႈမႃးလႄႇ ပေႃးမႃးဢေႇ မီးပီႈမီးၼွင်ႉၼႆ ဢွၼ်ပီႈၼွင်ႉႁဝ်းႁႂ်ႈၵႂႃႇသူင်ႇၶႃႈၼႃႇ တီႈၼႆႈလီလႄႇၼႃႇၶႃႈ။ ၼမ်ႇပၢတ်ႈႁႃႈမႃး พิพิธภัณฑ์แห่งชาติ တီႈၵဵပ်းၶူဝ်းၶွင် ဢၼ်ပဵၼ်ပိုၼ်းတူဝ်ၸဝ်ႈၵဝ်ႇ ဢၼ်ပဵၼ်ပိုၼ်းၵၢပ်ႈၵဝ်ႇၵၢပ်ႈမႂ်ႇ တေမီးဝႆႉတီႈၼႆႈ။ ၼမ်ႇပၢတ်ႈႁူၵ်း พระราชวังเกษม หรือจันทรเกษม พระราชวังจันทรเกษม ၼႆၶႃႈၼႃႇ။ ၼမ်ႇပၢတ်ႈၸဵတ်း เจดีย์พระศรีสุริโยไทย เจดีย์ ပွင်ႇဝႃႈႁိုဝ် ပဵၼ်ၵွင်းမူးၶႃႈ။ พระศรีสุริโยไทย ပဵၼ်ၽူႈယိင်း ဢွၼ်ၵႂႃႇတိုၵ်းမၢၼ်ႈပေႉလႄႈ ပိူၼ်ႈပွၵ်ႈမႃး ပိူၼ်ႈမႃးႁဵတ်းၸေႇတီႇ မႃးႁဵတ်းၵွင်းမူးဝႆႉ ပဵၼ်တီႈတိူင်ႇပၢင်ႇဝူၼ်ႉထိုင်ၼႆၶႃႈၼႃႇ။ ၼမ်ႇပၢတ်ႈပႅတ်ႇ ပဵၼ်သုၼ်ประวัติศาสตร์ ပဵၼ်ပိုၼ်းၶိူဝ်းၶႃႈ။ ประวัติศาสตร์ ၼႆႉပဵၼ်ပိုၼ်းၶိူဝ်း ပိုၼ်းဢၼ်လူဝ်ႇလႆႈႁူႉၼႃႇ လုၵ်ႈဢွၼ်ႇတေလႆႈႁူႉ ၵူၼ်းၼွၵ်ႈမိူင်းတေလႆႈႁၼ်ဝႃႈ ထႆးၵေႃႈမီးပိုၼ်းဝႆႉၼင်ႇၼႆၼင်ႇၼႆ ပိူၼ်ႈတေဢဝ်ဝႆႉတီႈၼႆႈၶႃႈ။ ၼမ်ႇပၢတ်ႈပႅတ်ႇ။ ၼမ်ႇပၢတ်ႈၵဝ်ႈ ปราสาทนครหลวง ၼႆၶႃႈၼႃႇ။ ၼမ်ႇပၢတ်ႈ 10 ศูนย์ศิลปาชีพบางไทร ဢၼ်ႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၶႃႈ ၸွႆႈပဵၼ်ဢွင်ႈၸွႆႈ ပဵၼ်ဢွင်ႈတီႈဢဝ်မိူင်းၵူႈမိူင်းမိူင်းၼႆႉ မႃးႁဵတ်းႁိူၼ်းႁႂ်ႈပၼ်ဝႃႈ မိူင်းၽၢၵ်ႈၼိူဝ်ပဵၼ်ၸိူင်ႉၼႆ မိူင်းၽၢၵ်ႈတႂ်ႈပဵၼ်ၸိူင်ႉၼႆ မိူင်းဢီႇသၢၼ်ပဵၼ်ၸိူင်ႉၼႆ ပိူၼ်ႈတေဢဝ်မႃးဝႆႉၵၼ်ၼႆ။ ယဝ်ႉၵေႃႈတေမီးၽႃႈမႆ မီးၶူဝ်းၶွင် ပဵၼ်ငိုၼ်းၼႃႇ ပဵၼ်ဝႅၼ်ၼႃႇ ပဵၼ်ၶမ်းမႃးၼႆႉ တေႁဵတ်းၵိၼ်ၼႆၶႃႈ။ ၶုၼ်ႁေႃၶမ်းပၼ်ႁႅင်းၶႃႈၼႃႇ ၵႃႈၼႆႉၶႃႈ။ ၼမ်ႇပၢတ်ႈ 11 สาวดีสมเด็จสุริโยไทย ဢၼ်မိူဝ်ႈၵႆႈၼၼ်ႉၶႃႈ ပဵၼ်ၽူႈယိင်းၵတ်ႉၶႅၼ်ႇ ၶီႇၼိူဝ်ၸၢင်ႉၼႆႉ ႁမ်ႈမၢၼ်ႈ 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 ဢၼ်ၼႆႉၶႃႈ လူဝ်ႇလႆႈမိူဝ်းလႄႇ မိူဝ်းဝႆႈသႃတူၺ်းၶႃႈၼႃႇ။ ၼမ်ႇပၢတ်ႈ 12 မႃး วัดพระเมรุ ၼႃႇ วัดพระเมรุ ၼႆႉ ၸိုဝ်ႈမၼ်းၼႆၶႃႈၼႃႇ။ ၼမ်ႇပၢတ်ႈ 13 วัดไชยวนาราม ၼမ်ႇပၢတ်ႈ 14 วัดพนัญเชิง ဢၼ်ၼႆႉမီးၽြႃး ဢူဝ်း ယႂ်ႇဝႃႈယႂ်ႇၶႃႈၼႃႇ။ ဝတ်ႉဢၼ်ၼႆႉ ၵမ်းႁဝ်းမႃးတူၺ်းၶႃႈ ပႂ်ႉတူၺ်းၶႃႈၼႃႇ တိၵ်းတိၵ်းတိၵ်း ပၼ်ႁႅင်းၸႂ်သေၵမ်းၶႃႈ In Love Tai Channel ၼႆၶႃႈၼေႃႈ။ ၼမ်ႇပၢတ်ႈ 15 ขุนแผน ၶုမ်ၶုၼ်ၽႅၼ် မၼ်းမီးၶုၼ်ၽႅၼ် ဢၼ်ဝႃႈၼၼ်ႉ မၼ်းပဵၼ်ၽူႈၸၢႆး ဢမ်ႇႁၢင်ႈလီ ဢမ်ႇႁၢင်ႈလဝ်း ၵူၺ်းၼႃႇဝႃႈ မၼ်းမီးၵႃႇထႃႇ မၼ်းၵတ်ႉၶႅၼ်ႇ မၼ်းၶႂ်ႈၶဝ်ႈႁႃၽႂ် မၼ်းၶႂ်ႈလႆႈၽူႈယိင်းၵေႃႉလႂ် ငိုၼ်းၶမ်းမၼ်းၵေႃႈၼမ် ၵူၺ်းၼႃႇဝႃႈ မၼ်းမီးၶီႈပုမ်ယႂ်ႇယႂ်ႇ ယဝ်ႉၵေႃႈပဵၼ်ၵူၼ်းဢမ်ႇႁၢင်ႈလီ ယဝ်ႉၵေႃႈမီးၶုၼ်ၸၢင်ႉ ၶုၼ်ၽႅၼ် ၶုၼ်ၸၢင်ႉ ဢၼ်ၼၼ်ႉ ၶုၼ်ၸၢင်ႉၼႆႉပဵၼ်ၵူၼ်းဢမ်ႇမီးသမ်ႉႁၢင်ႈလီ ဢၼ်ၼႆႉၵေႃႈပဵၼ်လီၵႂႃႇလႄႇတူၺ်းၶႃႈၼႃႇ။ ၵႃႇထႃႇ ပေႃးၶႂ်ႈၶဝ်ႈႁႃၽႂ်ၼႆ မၼ်းလဵၼ်ႈၵႃႇထႃႇ ၽုၺ်ႇၽၵ်းတူႁင်းၵူၺ်းၵေႃႈမေႃလႆႈ ၼႆႉပိူၼ်ႈႁွင်ႉဝႃႈၶုၼ်ၽႅၼ် မိူင်းထႆးတေမီးပိုၼ်းဝႆႉတီႈဢယုထယႃးၼႆႉယဝ်ႉၶႃႈ။ ၼမ်ႇပၢတ်ႈ 16 မႃးၼႃႇ ဝတ်ႉၽုတ်ႉထႆးသဝၼ်။ ၼမ်ႇပၢတ်ႈ 17 ပရူမ်မရႃႇၸႃႇ ဢၼုသႃႇဝတီး သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ။ ဢၼ်ၼႆႉ ပီႈၼွင်ႉႁဝ်းၶဝ် လူဝ်ႇလႆႈမိူဝ်းလဵပ်ႈတူၺ်းၶႃႈ။ ပဵၼ်ဢၼ်တီႈၼပ်ႉယမ် ၵိုဝ်းယမ် သိုၵ်းဢၼ်ယူႇၼိူဝ်လွႆတႆးလႅင်း ယၢမ်းၼႆႉ ပဵၼ်တီႈၼႆႈယဝ်ႉၶႃႈၼႃႇ။ မီးဝႆႉတီႈၼႂ်းမိူင်းဢယုတ်ႉထယႃးၵေႃႈ ပိူၼ်ႈႁဵတ်းဝႆႉၶႃႈ။ ၼမ်ႇပၢတ်ႈ 18 မႃး ဢွင်ႈလႄႇ ဢၼ်လိုၼ်းသုတ်းၼႆႉ တေပဵၼ်ၼင်ႇၶႃႈ ပိုင်ႈၽြႃးရၢမ်းၼႆၶႃႈၼႃႇ။ ပဵၼ်တီႈလိုဝ်ႈၸႂ် ပဵၼ်မိူင်းၵဝ်ႇ မိူင်းဢၼ်မိူဝ်ႈၵၢပ်ႈယၢမ်းၼၼ်ႉ ပဵၼ်ဢၼ်တီႈတိူဝ်းတွၼ်းၶိုၼ်ႈယႂ်ႇ ႁိူဝ်ႈႁိူင်းတႄႉတႄႉဝႃႈဝႃႈ မိူၼ်မၼ်းတလေး မိူၼ်မၼ်းတလေးၼႆၶႃႈၼႃႇ။ ၵမ်းၼႆႉ ယွၼ်းၼႃႇ ယွၼ်းမႃးထိုင်တီႈၼႆႈသုတ်းယဝ်ႉၼႆၶႃႈၼႃႇ။ ႁဝ်းၶႃႈ တေယွၼ်းလၢတ်ႈဝႃႈ မိူင်းဢယုတ်ႉထယႃး တေမီးရႁတ်ႉတၢင်းၵႆၼႆႉ ပဵၼ်ႁၢင်ႈၶႃႈ ပဵၼ် 035 ၼႆၶႃႈၼႃႇ။ ပဵၼ် 035 မိူၼ်ၸိူင်ႉဝႃႈ ရႁတ်ႉတၢင်းၵႆၶွင်မိူင်းၼႆႉၼႆၶႃႈ။ ယွၼ်းၽၢၵ်ႇ ဢၼ်ၶွင်ၽၢၵ်ႇတွၼ်ႈ ယၢမ်းတေမီးႁၢင်ႈ ဢယုတ်ႉထယႃးၼႃႇ တေမီးမိတ်ႈ ပိူၼ်ႈႁွင်ႉဝႃႈ မိတ်ႈလၢပ်ႇ မိတ်ႈၼႆၶႃႈၼႃႇ။ ပိူၼ်ႈႁွင်ႉဝႃႈ ၽႃႉၼၼ်ႉၶႃႈၼႃႇ။ မိတ်ႈႁေရၼ်ႇယိၵ်ႈ ဝႃႈၸိုဝ်ႈမၼ်းၼႃႇ။ မိတ်ႈမၼ်းၸိုဝ်ႈဝႃႈ ႁေရၼ်ႇယိၵ်ႈ။ ၶၢမ်ႇၵေႃႈၶၢမ်ႇ ၽၢႆၵေႃႈၽၢႆ ၼႆႉပဵၼ်ၶွင်ပေႃးမႃးၼႆႉ လူဝ်ႇလႆႈသိုဝ်ႉမိူဝ်းၶႃႈၼႃႇ ပီႈၼွင်ႉတႆးႁဝ်းၶႃႈ။ ၼမ်ႇပၢတ်ႈ 2 မႃး မီးဝီးသၢၼ် ဢၼ်ႁဵတ်းဢွၵ်ႇမႃးတီႈမႆႉၶႃႈၼႃႇ ပဵၼ်ဝီး ပေႃးၵႂၢမ်းထႆးမႃး ၶဝ်ႁွင်ႉ พัด พัดไม้ ၼႆၶႃႈၼႃႇ။ ၼမ်ႇပၢတ်ႈ 3 မႃး မႆႉဢၼ်ၵႄႉသလၵ်ႉ မႆႉဢၼ်မႃးႁႄႉ မႃးၵႄႉပဵၼ်တူဝ်ၼၼ်ႉၶႃႈၼႃႇ ပိူၼ်ႈႁွင်ႉ ไม้แกะสลัก ไม้แกะสลัก ႁဵတ်းႁႂ်ႈပဵၼ်ႁုၼ်ႇႁၢင်ႈ။ ဢၼ်ၼႆႉပဵၼ်ၶွင်ၽၢၵ်ႇ ပေႃးမႃးမိူင်းဢယုတ်ႉထယႃး တေလႆႈဢဝ်ၸိူဝ်းၼႆႉမိူဝ်းၽၢၵ်ႇတွၼ်ႈပီႈၼွင်ႉႁဝ်းၶဝ်။ ဝၼ်းမိူဝ်ႈၼႆႉ ႁဝ်းၶႃႈတေယွၼ်းလၢတ်ႈလိုၼ်းသုတ်းၼႆႉ ပိူၼ်ႈႁွင်ႉဝႃႈ မိူင်းၼႆႉ ၼွၵ်ႈလိူဝ်သေမီး မၢႆမိူင်းယဝ်ႉ 035 ယဝ်ႉ တေမီးသင်ထႅင်ႈၶႃႈ။ สัญลักษณ์ ပိူၼ်ႈႁွင်ႉဝႃႈ สัญลักษณ์ ၼႆႉပဵၼ်မိၵ်ႈမိူင်းၼႆၶႃႈၼႃႇ ပဵၼ်မိၵ်ႈမိူင်း။ သမ်ႉတေပဵၼ်သင်ၶႃႈ ပဵၼ်ႁွႆ ပဵၼ်ႁွႆသင်ၼႆၶႃႈ။ ဢၼ်ပီႈၼွင်ႉတႆးၶိုၼ်ႁဝ်း ဢဝ်ဝေႇလႃးတင်ႈထမ်းၼႆႉ ဢဝ်မႃးပဝ်ႇ ၼႆၶႃႈ ပဵၼ်ႁွႆသင် မီးဝၢင်းဝႆႉယူႇၼိူဝ်ပလၢင်ႇၵႅဝ်ႈၼႃႇ ၼိူဝ်ၽၢၼ်ႇၵႅဝ်ႈ ဢၼ်ႁၢင်ႈလီႁၢင်ႈလီ။ ဢၼ်ၼႆႉပဵၼ်တီႈၵိုဝ်းၼပ်ႉယမ် ပဵၼ်တီႈမၢႆတွင်းဝႃႈ ဢၼ်ၼႆႉပဵၼ်မိူင်းဢယုတ်ႉထယႃးယဝ်ႉၼႆၶႃႈၼႃႇ။ ဝီႇတီႇဢူဝ်ႇၶလိပ်ႉဢွၼ်ႇတွၼ်ႈၼႆႉ ႁဝ်းၶႃႈယွၼ်းႁႂ်ႈပီႈၼွင်ႉၶဝ်ဝူၼ်ႉတူၺ်း ႁဝ်းၶႂ်ႈၵႂႃႇလႄႇသေတႃႉၼႆၵေႃႈ ပေႃးႁဝ်းလႆႈတူၺ်းၶလိပ်ႉဝီႇတီႇဢူဝ်ႇၼႆႉ ႁဝ်းႁၼ်ဝႃႈမၼ်းၶႅမ်ႉလႅပ်ႈၼႆ ပီႈၼွင်ႉတေမႃးလႄႇၼႆ သူင်ႇပၼ်ၶဝ် ႁႂ်ႈၶဝ်လႆႈႁူႉလႆႈႁၼ်။ ယဝ်ႉ ႁဝ်းၶႃႈမီးၵၢင်ၸႂ် ႁဵတ်းႁႂ်ႈပီႈၼွင်ႉၶဝ်မီးတၢင်းႁူႉႁၼ်ၼမ် တၢင်းႁၼ်ၵႂၢင်ႈ ဢမ်ႇမီးၸေႇတၼႃႇ တႃႇတေမႃးႁဵတ်းႁႂ်ႈလႆႈႁႃငိုၼ်းႁႃၶမ်း ႁဝ်းဢမ်ႇလႆႈသင်ၸွမ်းမၼ်း။ ၸႂ်ထိုင် ၶုၵ်းၸႂ်လႆႈ ၵၢၼ်ပဵၼ်တႆးဢၼ်ယူႇၼႂ်းမိူင်းထႆးလႄႈ လႆႈႁဵတ်းၶလိပ်ႉဝီႇတီႇဢူဝ်ႇၼႆႉမႃး တႃႇပၼ်ပီႈၼွင်ႉတႆး ဢၼ်ယူႇၵူႈမိူင်းမိူင်း လႆႈႁူႉၸၵ်းမိူင်းထႆး မိူင်းဢယုတ်ႉထယႃး မိူင်းၵဝ်ႇမိူင်းၵႄႇၶွင်ထႆး ၵၢပ်ႈပၢၼ်ဢွၼ်တၢင်းၼၼ်ႉၶႃႈ။ ယွၼ်းမႂ်ႇသုင် ၵူတ်းသပ်ႉသၶရၢႆႉ သျႄးပၼ်သေၵမ်းတီႈၶႃႈ တိင်ႇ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  ၸွႆႈပၼ်ႁႅင်းၸႂ်သေၵမ်းတီႈၶႃႈ။